大家好 မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းဢွၼ်ၵၼ်မႃးတူၺ်းၸွမ်းၵၼ် ၽၢႆႇလၢတ်ႈၼႆၶႃႈၼေႃႈ။ ၽၢႆႇလၢတ်ႈၵႂၢမ်းၼႆၶႃႈ။ ၼမ်ႇပၢတ်ႈ 1 吃 吃 吃 一 吃 吃 ၼႆၶႃႈၼေႃႈ။ 吃 吃 ၼႆႉ တေဝႃႈ ၵိၼ်ၼႆၶႃႈၼေႃႈ။ ၵိၼ် တေဝႃႈ 吃饭 吃饭 for and 饭 吃饭 တေဝႃႈ ၵိၼ်ၶဝ်ႈၼႆၶႃႈၼေႃႈ။ 我明天早上吃早餐。 我明天早上 我明天 我 ၼႆႉ တေဝႃႈ ၶႃႈႁဝ်းၼႆၶႃႈၼေႃႈ။ 明天 တေဝႃႈ ၵူႈဝၼ်းၼႆၶႃႈ။ 早上 ၼႆႉ တေဝႃႈ ၵၢင်ၼႂ်ၸဝ်ႉၶႃႈၼေႃႈ။ 早上 ၼႆႉ တေဝႃႈ ၵၢင်ၼႂ်ၸဝ်ႉ။ 吃 ၼႆႉ ၵိၼ်ၶႃႈၼေႃႈ။ 早餐 早餐 ၼႆႉ တေဝႃႈ ၶဝ်ႈၼႂ်ၼႆၶႃႈၼေႃႈ။ 我每天早上吃早餐 ၼႆၶႃႈၼေႃႈ။ ႁဝ်းၵိၼ်ၶဝ်ႈၼႂ်ၵူႈဝၼ်းၶႃႈၼႆၶႃႈၼေႃႈ။ ဢေႃႈၶႃႈ ႁဝ်းဢၢၼ်ႇတူၺ်းၸွမ်းၵၼ်ထႅင်ႈၶေႃႈၼိုင်ႈၶႃႈ။ 吃 吃 ၵိၼ်ၼႆၶႃႈၼေႃႈ။ 吃饭 吃饭 ၵိၼ်ၶဝ်ႈၼႆၶႃႈၼေႃႈ။ 我每天早上吃早餐 ၼႆၶႃႈၼေႃႈ။ 我每天早上吃早餐 ႁဝ်းၵိၼ်ၶဝ်ႈၼႂ်ၵူႈဝၼ်းၼႆၶႃႈၼေႃႈ။ မိူၼ်ၸိူင်ႉ ႁဝ်းတေထၢမ်ပိူၼ်ႈ 吃饭 ၼႆ 吃饭了吗 ၵိၼ်ၶဝ်ႈယဝ်ႉႁႃႉၼႆၶႃႈၼေႃႈ။ 吃饭了吗 ၵိၼ်ၶဝ်ႈယဝ်ႉႁႃႉၼႆၶႃႈၼေႃႈ။ ဢေႃႈၶႃႈ ၼမ်ႇပၢတ်ႈ 2 ၼႆၶႃႈၼေႃႈ။ ၼမ်ႇပၢတ်ႈ 2 တေဝႃႈ 喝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  ၼႆၶႃႈၼေႃႈ။ 喝 喝 ၼႆၵေႃႈ ၵိၼ် တေဝႃႈပဵၼ်ၼမ်ႉၶႃႈၼေႃႈ။ မိူၼ်ၸိူင်ႉႁဝ်းၵိၼ်ၼမ်ႉၼႆ ၵိၼ်ပီႇယႃႇၼႆ ၵိၼ်ၼမ်ႉဝၢၼ်ၼႆ ၸိူင်ႉၼၼ်ၶႃႈၼေႃႈ။ တေဝႃႈ 喝 ၼႆၶႃႈၼေႃႈ။ တၢင်းတႂ်ႈၼႆႉ တေဝႃႈ 喝水 喝 喝 喝 吃温水 吃温水 喝水 喝水 ၼႆၶႃႈၼေႃႈ။ ၵိၼ်ၼမ်ႉၶႃႈၼေႃႈ။ 他喜欢喝咖啡。 他 他 ၼႆႉ တေဝႃႈ မၼ်းၼၢင်းၶႃႈၼေႃႈ။ တေဝႃႈ 他 ဢၼ်ၼႆႉ တေပဵၼ် 他 ၽူႈယိင်းၶႃႈၼေႃႈ။ 他 喜欢 喜欢 ၼႆႉ တေဝႃႈ ၵျိူၵ်ႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ သူၼ်ၸႂ်ၼႆၶႃႈၼေႃႈ။ 喝 ၼႆႉ ၵိၼ်ၶႃႈၼေႃႈ။ 咖啡 咖啡 တေဝႃႈ ၵေႃႇၾီႇၼႆၶႃႈ။ 他喜欢喝咖啡。 မၼ်းၼၢင်းသူၼ်ၸႂ်ၵိၼ်ၵေႃႇၾီႇ မၼ်းၼၢင်းၵျိူၵ်ႈၵိၼ်ၵေႃႇၾီႇၼႆၶႃႈၼေႃႈ။ 喝 喝 喝 ၵိၼ်ဢၼ်ပဵၼ်ၼမ်ႉၶႃႈၼေႃႈ။ 喝水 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 ၵိၼ်ၼမ်ႉၼႆၶႃႈၼေႃႈ။ 他喜欢喝咖啡 他喜欢喝咖啡 မၼ်းၼၢင်းၵျိူၵ်ႈၵိၼ်ၵေႃႇၾီႇၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၵျိူၵ်ႈ မၼ်းၼၢင်းသူၼ်ၸႂ်ၵိၼ်ၵေႃႇၾီႇၼႆၶႃႈၼေႃႈ။ ၼမ်ႇပၢတ်ႈ 3 ၼႆၶႃႈၼေႃႈ။ 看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  တူၺ်းၼႆၶႃႈၼေႃႈ။ 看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  တူၺ်းၼႆၶႃႈၼေႃႈ။ 看书 看书 ၼႆႉ ဢၢၼ်ႇပပ်ႉၶႃႈၼေႃႈ။ ဢၢၼ်ႇၼင်သိုဝ် ၸိူင်ႉၼၼ်ၶႃႈၼေႃႈ။ 看书 看书 ဢၢၼ်ႇပပ်ႉ ဢၢၼ်ႇၼင်သိုဝ်ၶႃႈၼေႃႈ။ 看 看 书 书 看书 看 看 书 书 看书 看书 ဢၢၼ်ႇပပ်ႉ ဢၢၼ်ႇၼင်သိုဝ်ၼႆၶႃႈၼေႃႈ။ 他在图书馆看书。 他 တေဝႃႈ မၼ်းၼၢင်းၶႃႈၼေႃႈ။ တေပဵၼ် 他 ဢၼ်ၼႆႉတေပဵၼ် ၽိတ်းဝႆႉၶႃႈၼေႃႈ။ 他 ဢၼ်ၼႆႉတေပဵၼ် 他 ၽူႈၸၢႆးၶႃႈၼေႃႈ။ 他在 在 ၼႆႉတေဝႃႈ မိူၼ်ၸိူင်ႉဝႃႈ ယူႇဝႆႉၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ယူႇဝႆႉၼႆ ႁဵတ်းဝႆႉၼႆ ၸိူင်ႉၼၼ်ၶႃႈၼေႃႈ။ 图书馆 图书馆 ၼႆႉတေပဵၼ် ႁူင်းဢၢၼ်ႇလိၵ်ႈၶႃႈၼေႃႈ။ တေပဵၼ်ႁူင်းဢၢၼ်ႇလိၵ်ႈ တီႈဢၢၼ်ႇ တီႈ သႃႇၸိတႆႉၼႆၶႃႈၼေႃႈ။ 看书 ၼႆႉ ဢၢၼ်ႇၼင်သိုဝ် ဢၢၼ်ႇလိၵ်ႈၼႆၶႃႈၼေႃႈ။ လူလိၵ်ႈ ၸိူင်ႉၼၼ်ၶႃႈၼေႃႈ။ 他在图书馆看书。 ၶဝ်ယူႇတီႈၼႂ်းသႃႇၸိတႆႉႁႄ ဢၢၼ်ႇလိၵ်ႈဝႆႉယူႇၼႆၶႃႈၼေႃႈ။ ၶဝ်ယူႇတီႈၼႂ်းႁူင်းဢၢၼ်ႇလိၵ်ႈႁႄ ၶဝ်ဢၢၼ်ႇလိၵ်ႈဝႆႉယူႇ ၸိူင်ႉၼၼ်ၶႃႈၼေႃႈ။ 看 看 တူၺ်းၼႆၶႃႈၼေႃႈ။ တူၺ်း ဢမ်ႇၼၼ်ၵေႃႈ ဢၢၼ်ႇ ၸိူင်ႉၼၼ်ၶႃႈၼေႃႈ။ မိူၼ်ၸိူင်ႉဝႃႈ ပေႃးဝႃႈႁဝ်းတေဝႃႈ ၼင်သိုဝ် ၸိူင်ႉၼၼ် ႁဝ်းတေဝႃႈ ဢၢၼ်ႇ ၼႆၶႃႈၼႃႇ။ မိူၼ်ၸိူင်ႉဝႃႈ ႁဝ်းတူၺ်းၵႂႃႇ 你看看 ပေႃးဝႃႈၸိူင်ႉၼၼ်ၼႆ သူတူၺ်းလူး ၸိူင်ႉၼၼ်ၶႃႈၼေႃႈ၊ မၼ်းတေပဵၼ်ၸိူင်ႉၼၼ်ၶႃႈ။ 看书 看书 ဢၢၼ်ႇၼင်သိုဝ် ဢၢၼ်ႇလိၵ်ႈၶႃႈၼေႃႈ။ 他在图书馆看书 ၶဝ်ယူႇတီႈၼႂ်းသႃႇၸိတႆႉႁႄ ဢၢၼ်ႇလိၵ်ႈ ၼႆၶႃႈၼေႃႈ။ တေဝႃႈ ၶဝ်ယူႇၼႂ်းႁူင်းဢၢၼ်ႇလိၵ်ႈႁႄ ဢၢၼ်ႇလိၵ်ႈ ၼႆၶႃႈ။ ၼမ်ႇပၢတ်ႈ 4 ၼႆၶႃႈၼေႃႈ။ 写 CE 写 写 တေဝႃႈ ၶဵၼ် ၼႆ တႅမ်ႈ ၼႆၶႃႈၼေႃႈ။ CE 写 写 တေဝႃႈ ၶဵၼ် ဢမ်ႇၼၼ်ၵေႃႈ တႅမ်ႈ ၼႆၶႃႈၼေႃႈ။ 写信 写信 တေဝႃႈ ၶဵၼ်လိၵ်ႈ ၼႆၶႃႈၼေႃႈ၊ တႅမ်ႈလိၵ်ႈ ၼႆၶႃႈ။ CE 写 信 信 写信 ၼႆၶႃႈၼေႃႈ၊ ၶဵၼ်လိၵ်ႈ ဢၢၼ်ႇလိၵ်ႈ ၼႆၶႃႈၼေႃႈ။ 我给朋友写了一封信 ၼႆၶႃႈၼေႃႈ။ 我 တေဝႃႈ ၶႃႈႁဝ်း ၼႆၶႃႈၼေႃႈ။ 给 给 တေဝႃႈ ႁႂ်ႈ ၼႆ တေဝႃႈ 给 ၼႆ တေဝႃႈ ပၼ် ပၼ် ၼႆၶႃႈၼေႃႈ။ 朋友 朋友 တေဝႃႈ တႆးၵေႃႉ ၼႆၶႃႈၼေႃႈ။ 写 写 ၼႆ တေဝႃႈ ၶဵၼ် ၼႆၶႃႈ။ 写了 တေဝႃႈ ၶဵၼ်လိၵ်ႈႁႄ ၼႆၶႃႈၼေႃႈ၊ ၶဵၼ်လိၵ်ႈယဝ်ႉ ၼႆၶႃႈၼေႃႈ။ 一封信 一封 封 ၼႆ တေပဵၼ် မဵဝ်းပျႃးပိၵ်ႉသီး တွၼ်ႈတႃႇပဵၼ် သၢႆယွတ်ႈၼႆႉ တေပဵၼ်ထႅင်ႈၼႆၼႆၶႃႈၼေႃႈ၊ တေပဵၼ် မိူၼ်ၸိူင်ႉၽိတ်ႉသႃႇၸိူင်ႉၼၼ် ဢၼ်ႁဝ်းသႂ်ႇၼႂ်းၽိတ်ႉသႃႇၸိူင်ႉၼၼ်ၶႃႈၼေႃႈ။ လိၵ်ႈၼိုင်ႈၽိုၼ် တေပဵၼ်ၸိူင်ႉၼၼ်ၶႃႈၼေႃႈ။ 信 信 ၼႆႉ တေပဵၼ်လိၵ်ႈၶႃႈ။ 我给朋友写了一封信。 ႁဝ်းတႅမ်ႈလိၵ်ႈၸူးဢူၺ်းၵေႃႉႁဝ်းၶႃႈၼေႃႈ၊ ႁဝ်းတႅမ်ႈလိၵ်ႈပၼ်ဢူၺ်းၵေႃႉႁဝ်းၼႆၶႃႈၼေႃႈ။ 写 写 ၶဵၼ်တႅမ်ႈၼႆၶႃႈၼေႃႈ။ 写信 写信 ၶဵၼ်လိၵ်ႈၼႆၶႃႈၼေႃႈ။ 我给朋友写了一封信。 我给朋友写了一封信。 ႁဝ်းတႅမ်ႈလိၵ်ႈၸူးတႆးၵေႃႉႁဝ်းၼႆၶႃႈၼေႃႈ။ ႁဝ်းတႅမ်ႈ မိူၼ်ၸိူင်ႉဝႃႈ ႁဝ်းတႅမ်ႈလိၵ်ႈ ႁဝ်းၶဵၼ်လိၵ်ႈၼိုင်ႈၽိုၼ်ႁႄ သူင်ႇၸူးတႆးၵေႃႉႁဝ်းၼႆၶႃႈၼေႃႈ။ ၶဝ်တေၶဵၼ်ဝႆႉယၢဝ်းယၢဝ်းၸိူင်ႉၼၼ်ၶႃႈ။ ၼမ်ႇပၢတ်ႈ 5 ၼႆၶႃႈၼေႃႈ။ 读 DU 读 读 ၼႆၶႃႈၼေႃႈ။ 读 တေဝႃႈ ဢၢၼ်ႇၼႆၶႃႈၼေႃႈ။ 读 တေဝႃႈ ဢၢၼ်ႇ ဢမ်ႇၼၼ်ၵေႃႈ လူၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းလူလိၵ်ႈၼႆၼႆၶႃႈၼေႃႈ။ 读报纸 读报纸 DU 读 BAO 报 ZI 纸 ZI 纸 读报纸 读报纸 တေဝႃႈ ဢၢၼ်ႇလိၵ်ႈၽိုၼ်ၶၢဝ်ႇၼႆၶႃႈၼေႃႈ။ 报纸 တေဝႃႈ လိၵ်ႈၽိုၼ်ၶၢဝ်ႇၼႆၶႃႈၼေႃႈ။ 他每天早上读报纸。 他 ၼႆႉတေပဵၼ် ဢၼ်ၼႆႉပဵၼ် 他 ၽူႈယိင်းၶႃႈၼေႃႈ။ မၼ်းၼၢင်းၶႃႈၼေႃႈ၊ တေဝႃႈ မၼ်းၼၢင်း။ 每天 တေဝႃႈ ၵူႈဝၼ်းၶႃႈၼေႃႈ။ 每天 每天 တေဝႃႈ ၵူႈဝၼ်း ဢမ်ႇၼၼ်ၵေႃႈ 天天 ၼႆၵေႃႈလႆႈၶႃႈၼေႃႈ။ ၵူႈဝၼ်း ၵူႈဝၼ်း ၸိူင်ႉၼၼ် 天天 ၵေႃႈလႆႈ 每天 ၵေႃႈလႆႈၼႆၶႃႈၼေႃႈ။ 早上 早上 ၼႆ ၵၢင်ၼႂ်ၸဝ်ႉၶႃႈၼေႃႈ။ 读 读 တေဝႃႈ ဢၢၼ်ႇၼႆၶႃႈၼေႃႈ။ 报纸 လိၵ်ႈၽိုၼ်ၶၢဝ်ႇၼႆၶႃႈ။ 他每天早上读报纸。 ၵၢင်ၼႂ်ၸဝ်ႉ မၼ်းၼၢင်းဢၢၼ်ႇလိၵ်ႈၽိုၼ်ၶၢဝ်ႇၵူႈဝၼ်းၼႆၶႃႈၼေႃႈ။ 他每天早上读报纸。 ၵၢင်ၼႂ်ၸဝ်ႉ မၼ်းၼၢင်းဢၢၼ်ႇလိၵ်ႈၽိုၼ်ၶၢဝ်ႇၵူႈဝၼ်းၼႆၶႃႈ။ 读 读 ဢၢၼ်ႇၼႆၶႃႈၼေႃႈ။ 读报纸 读报纸 ဢၢၼ်ႇလိၵ်ႈၽိုၼ်ၶၢဝ်ႇၼႆၶႃႈ။ 他每天早上读报纸。 ၵၢင်ၼႂ်ၸဝ်ႉ မၼ်းၼၢင်းဢၢၼ်ႇလိၵ်ႈၽိုၼ်ၶၢဝ်ႇၵူႈဝၼ်းၼႆၶႃႈၼေႃႈ။ ယိၼ်းၸူမ်းယဝ်ႉၶႃႈ။ ပေႃးဝႃႈဢမ်ႇပႆႇလႆႈ subscribe ၼႆၵေႃႈ ၵူတ်း subscribe ပၼ်ၽွင်ႈၼႆၶႃႈၼေႃႈ။ ၵူတ်း like ၵူတ်း share ပၼ်ၽွင်ႈၼႆၶႃႈ။ 谢谢大家，再见。